ဢႃႈပုမ်ႇ ၵူၼ်းမီးမေးသွင်ၵေႃႉ။ ၼႂ်းၵွၼ်ႇၵွၼ်ႇပွၵ်ႈၼိုင်ႈ ၵူၼ်းၵေႃႉၼိုင်ႈ ဢဝ်မေးသွင်ၵေႃႉၼၼ်ႉၼႆႉ ၼႂ်းၼၢင်းမေးသွင်ၵေႃႉၼၼ်ႉ မေးလူင်ဢႃႇယုယႂ်ႇၵႄႇထဝ်ႈ ၵေႃႈပဵၼ်မေးၼွႆႉတႄႉ ဢႃႇယုတိုၵ်ႉလႆႈမွၵ်ႈ 11။ မေးလူင်ၼၼ်ႉႁၵ်ႉၽူဝ်မၼ်းတႄႉတႄႉ မၼ်းၼုင်ႈၶူဝ်းလႅပ်ႈလႅပ်ႈလဝ်းလဝ်းဝႆႉယဝ်ႉ။ လိူဝ်ၼၼ်ႉ ၼင်ႇႁိုဝ်တူၼ်ႁိူၼ်းမၼ်းတေသိူဝ်းၸႂ်ၼၼ်ႉၵေႃႈ ၶတ်းၸႂ်ၸွႆႈထႅမ်ပၼ် ၵႃႈပွင်ပဵၼ်လႆႈ။ ၵေႃႈပဵၼ်မေးၼွႆႉတႄႉ ၵေႃႈႁၵ်ႉၽူဝ်မၼ်းတႄႉတႄႉ။ ဝၼ်းၼိုင်ႈ မၼ်းၽင်ႉႁၼ် မႅၼ်ႈၶူၼ်ႁူဝ်ၽူဝ်မၼ်း ႁွၵ်ႇမႃးဢိတ်းဢိတ်းလွင်ႈၼၼ်ႉ မၼ်းဢမ်ႇပေႃးမႅၼ်ႈၸႂ် ၵွပ်ႈသင်ဝႃႈၼႆ လွင်ႈၶူၼ်ႁူဝ်ၽူဝ်မၼ်းႁွၵ်ႇၼၼ်ႉ ယွၼ်ႉမိူၼ်ၼင်ႇၼႆဝႃႈ ဢႃႇယုၽူဝ်မၼ်း ယႂ်ႇလိူဝ်မၼ်းႁႅင်းၼႃႇၼၼ်ႉယဝ်ႉ။ ၵွပ်ႈသင်ၼၼ်လႄႈ မၼ်းၸင်ႇၶတ်းၸႂ်ႁဵတ်းႁႂ်ႈၶူၼ်ႁူဝ်ၽူဝ်မၼ်းလမ် လမ်ႁႂ်ႈမိူၼ်ၼင်ႇ ၵူၼ်းၼုမ်ႇဢွၼ်ႇၵေႃႉၼိုင်ႈယဝ်ႉ။ မၼ်းၼၢင်းႁဵတ်းၵႅင်ႈ ဝီၶူၼ်ႁူဝ်ၽူဝ်မၼ်းသေ တူၺ်းပႅတ်ႈၶူၼ်ႁူဝ်ႁွၵ်ႇၵူႈဝၼ်းယဝ်ႉ။ လွင်ႈၶူၼ်ႁူဝ်ၽူဝ်ၶဝ်ႁွၵ်ႇၼင်ႇၼႆၼႆႉ ဢမ်ႇမႅၼ်ႈၸႂ်မေးၼွႆႉသေတႃႉ မေးလူင်တႄႉပဵၼ်ၽွင်းႁူမ်ၸူမ်းမဵဝ်းၼိုင်ႈ။ ၵွပ်ႈသင်ဝႃႈၼႆ လွင်ႈၶူၼ်ႁူဝ်ၽူဝ်မၼ်းၼၼ်ႉႁွၵ်ႇ ယွၼ်ႉမိူၼ်ၼင်ႇၼႆဝႃႈ ဢႃႇယုၽူဝ်မၼ်းယႂ်ႇမိူၼ်ၼင်ႇမၼ်းၼၢင်းၼၼ်ႉယဝ်ႉ။ ယွၼ်ႉၼၼ်လႄႈ မၼ်းၸင်ႇၶတ်းၸႂ်ႁဵတ်းႁႂ်ႈၶူၼ်ႁူဝ်ၽူဝ်မၼ်းႁွၵ်ႇယဝ်ႉ။ ၽွင်းၽူဝ်မၼ်းၼွၼ်းလပ်းယူႇၼႂ်းၵႄႈဢူၵ်းမၼ်းၼၢင်း မၼ်းလွမ်လွမ်ထူၺ်ႈပႅတ်ႈၶူၼ်ႁူဝ်လမ်ၽူဝ်မၼ်းတႃႇသေႇယဝ်ႉ။ လွင်ႈသွင်ၶႃဢွၼ်ၵၼ်ထူၺ်ႈၶူၼ်ႁူဝ်ၼင်ႇၼၼ် ၶႃဢမ်ႇလၢတ်ႈတေႃႇၵၼ် ပဵင်းမီးသုၼ်ႇႁဵတ်းၼၼ် ၵဝ်ႁဵတ်းမဵဝ်းၼိုင်ႈ မၼ်းႁဵတ်းမဵဝ်းၼိုင်ႈၼၼ်ႉယူႇယဝ်ႉ။ ႁဵတ်းၼၼ်သေ ပႃးလိၼ်းမႃး ၵွၵ်းၼိူဝ်ၵွၵ်းႁူဝ်ၽူဝ်ၶႃၼၼ်ႉ ဢဝ်ဢမ်ႇမီးၶူၼ်ႁူဝ်သေသဵၼ်ႈၵႂႃႇပႅတ်ႈယဝ်ႉ။ ယွၼ်ႉၼၼ်လႄႈ မၼ်းၵေႃႈပဵၼ်ၵူၼ်းႁူဝ်လၢၼ်ႉၵႂႃႇပႅတ်ႈယဝ်ႉ။ ၼၼ်ႉယွၼ်ႉၽွၼ်းယမ်မၼ်းတႄႉ ၽိူဝ်ႇမၼ်းပဵၼ်ၵူၼ်းႁူဝ်လၢၼ်ႉယဝ်ႉၵေႃႈ မေးလူင်တင်းမေးၼွႆႉ ဢွၼ်ၵၼ်ပၢႆႈပႅတ်ႈၵႂႃႇလႄႈ ၵိုတ်းၵေႃႉလဵဝ်တူဝ်လဵဝ် ၶိင်ႇၶိင်ႇၵူၺ်းသေ ပဵၼ်ၵူၼ်းတူၼ်းယူႇၵူၺ်းယဝ်ႉ။ ပေႃးလူဝ်ႇႁိမ်သုၼ်ႇလႆႈၵၼ်ၼႆ ၽႂ်တၼ်းလႆႈသင်ၵေႃႈ တိုၼ်းဢဝ်ၼၼ်ႉယဝ်ႉ။ ၼႂ်းဢႃႇပုမ်ႇတႄႉဝႃႈ ထူၺ်ႈၶူၼ်ႁူဝ်ၼႆႉသေတႃႉ ပိူင်ပဵၼ်တႄႉတႄႉ ပိူၼ်ႈတိုၼ်းထူၺ်ႈဢဝ် မဵဝ်းတေၶဝ်ႈ တၢင်းၸႂ်ႉတၢင်းတိုဝ်းၵူၺ်း ယူႇၼႂ်းၵႄႈၵူၼ်း တင်းလူဝ်ႇဢမ်ႇမိူၼ်ၵၼ်ၼႆ တိုၼ်းၸၢင်ႈလႆႈထူပ်းတၢင်းယၢပ်ႇယၢၵ်ႈၼမ်လိူဝ်ၼၼ်ႉယဝ်ႉ။